မႂ်ႇသုင်ၶႃႈ။ မိူဝ်ႈၼႆႉမီးၶိူင်ႈပိူၼ်ႈမႃးၸူးသႂ်ႇလိၵ်ႈတႆးၼႆၶႃႈၼႃႇ။ မၼ်းပဵၼ် မိၵ်ႉ ႁွင်ႉၸိုင်ႈယၢပ်ႇၼႃႇ။ ဘီဢွၼ်ႇ ၼႆႉၼႃႇ ဘီဢွၼ်ႇ ၸဵၼ်ႇ 5 ၼႆႉၼႃႇ GEN 5 ဢႅၼ်ႇတရွႆႉမၼ်း 5.1 ၼႆႉၼႃႇ။ ဢၼ်ၼႆႉ ပႃးလိၵ်ႈတႆးမႃးဢႃႉ ၵူၺ်းၵႃႈဝႃႈ ၶႂ်ႈလႆႈလိၵ်ႈႁၢင်ႈလီ ၾွၼ်ႉႁၢင်ႈလီၼႆၶႃႈၼေႃႈ။ ဢဝ်ၶႃႈ တႃႇတေသႂ်ႇလိၵ်ႈတႆးလႆႈ ဢၼ်ၼႆႉမၼ်းမီးတီႈတူဝ်ပိၼ်ႇၾွၼ်ႉမၼ်းၼႆၶႃႈၼေႃႈ။ တႃႇမီးတူဝ်ပိၼ်ႇၾွၼ်ႉမၼ်း ၵွပ်ႈၼၼ်လႄႈ ႁဝ်းတေလႆႈလုတ်ႉၶိူင်ႈၵွၼ်ႇ ၸင်ႇၵွႆႈသႂ်ႇၾွၼ်ႉမၼ်းလႆႈ။ ဢဝ်ၶႃႈ ဢွၼ်တၢင်းသုတ်း ဢၼ်ႁၢင်ႈႁႅၼ်းဝႆႉၶႃႈၼေႃႈ ၼိုင်ႈ သွင် သၢမ် သီႇ ႁႃႈ ႁႃႈမဵဝ်းၼႆႉ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ထႅင်ႈဢၼ်ၼိုင်ႈ ၾွၼ်ႉၼႆႉၶႃႈၼေႃႈ ၼႆႉၼေႃႈ ၼမ်ႉတဵင်ႈ 2017 ၼမ်ႉတဵင်ႈ 2017 ဢူဝ်ႇၶေႇ မီး တီႈတႄႉမၼ်းလူဝ်ႇသီႇၶႃႈ ၼိုင်ႈ သွင် သၢမ် သီႇ သၢမ် ဢၼ်ၼႆႉ ဢၼ်လႂ်ဢၼ်ၼိုင်ႈ ၵွပ်ႈဝႃႈႁဝ်းပႆႇႁူႉဝႃႈ ဢၼ်လႂ်တေလုတ်ႉလႆႈ ဢမ်ႇလုတ်ႉလႆႈၼေႃႈ။ မၼ်းပဵၼ်တူဝ်လုတ်ႉမၼ်း ၼိုင်ႈ သွင် သၢမ် ၼႆႉၼႃႇ။ ဢၼ်ၼႆႉပဵၼ် ၶိင်းၵိူဝ်ႇလုတ်ႉ ဢၼ်ၼႆႉပဵၼ် ၶိင်းလုတ်ႉ ဢၼ်ၼႆႉပဵၼ် 360 လုတ်ႉ ၼေႃႈ။ သူၼ်ႇ ဢၼ်ၼႆႉပဵၼ် လွၵ်းမိုဝ်း ဢၼ်ၼႆႉတူဝ်သၢင်ႈၾွၼ်ႉၼႃႇ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃး ဢၼ်လၢၼ်ႇသုတ်း ႁဝ်းတေလုတ်ႉၶိူင်ႈၶႃႈၼႃႇ ၸၢမ်းဢၼ်လႂ်ဢၼ်တၢင်းၼႆႉၼေႃႈ။ ၼႆႉၼေႃႈ ၶိင်းလုတ်ႉၼႆႉ ဢဝ်ၸႂ်ႉဢၼ်ၼႆႉၵွၼ်ႇ။ ဢၼ်ၼႆႉၵေႃႈ ၶႃႈတေဢဝ်လိင်ႉတႃႇတၢဝ်းလူတ်ႇမၼ်းဝႆႉပၼ်တႂ်ႈၼႃႈ တႂ်ႈၶလိပ်ႉၼႆႉၼေႃႈ။ Try it ပႆၵပ်းတိုၵ်းတူၺ်းဝႃႈ ၸွင်ႇတေလုတ်ႉလႆႈ ဢမ်ႇလုတ်ႉလႆႈ ၼႃႇ။ ၵမ်းၼိုင်ႈ ဢူဝ်ႇၶေႇ မႃးယဝ်ႉၶႃႈ။ ဢၼ်ၼႆႉ ၵမ်းၼႆႉ ႁဝ်းၵေႃႈတဵၵ်းတီႈ သတၢတ်ႉရုတ်ႉ ၼႆႉၶႃႈၼႃႇ။ သတၢတ်ႉရုတ်ႉ ပႆ ပေႃးမၼ်းထိုင် 100 ၵေႃႈပွင်ႇဝႃႈ ႁဝ်းလုတ်ႉလႆႈယူႇၼႆၶႃႈၼႃႇ။ ပႆၵမ်းမၼ်းဢႅတ်ႉ ၼင်ႈပႆၼွၼ်းပႆ ႁႂ်ႈၵမ်းၵႂႃႇ။ ဢဝ် လိုမ်းလၢတ်ႈၶႃႈၼေႃႈ။ ပေႃးတႃႇတေလုတ်ႉၶိူင်ႈၼႆႉ ႁဝ်းတေလႆႈပိုတ်ႇဢိၼ်ႇထႃႇၼႅတ်ႉပႃးၶႃႈၼေႃႈ ၼႃႇ။ ယိင်ႈပဵၼ်ဝၢႆႇၾၢႆႇ ယိင်ႈၶႅၼ်းလီၶႃႈၼႃႇ တေလႆႈႁႅင်း ယိင်ႈႁႅင်း ယိင်ႈၸၢင်ႈလုတ်ႉလႆႈၶႃႈၼေႃႈ။ ဢေႃႈၶႃႈ မိူဝ်ႈၵႆႈၼႆႉ တၼ်းလႆႈတူၺ်းမၼ်းၼေႃႈ။ မၼ်းတေၵႂႃႇမွၵ်ႈ 20 30 ပၢႆၼႆၵေႃႈ ပၼ်ႇလူင်းမႃး မႃးၵႃႈၼႆႉ ၵေႃႈၵမ်းၼႆႉ မႃးတူၺ်းဝႃႈ ၸွင်ႇပၼ်လုတ်ႉလႆႈ ဢမ်ႇလုတ်ႉလႆႈၶႃႈၼေႃႈ။ မႃးတူၺ်းတီႈၼႆႈ ၼႆႉၶႃႈၼႃႇ။ ဢၼ်ၼႆႉတေပဵၼ်သီၶဵဝ်ၼႃႇ လိၵ်ႈမၼ်းတေဝႃႈၼႆ root successfully ၼႆၶႃႈၼႃႇ။ ဢၼ်ၼႆႉပွင်ႇဝႃႈ လုတ်ႉယဝ်ႉၶႃႈၼေႃႈ။ ဢူဝ်ႇၶေႇ ပေႃးဝႃႈလုတ်ႉယဝ်ႉၼႆ ႁဝ်းၵေႃႈၸၢင်ႈသႂ်ႇၾွၼ်ႉႁဝ်းလႆႈဢႃႇ ၵမ်းၼႆႉ။ ၵမ်းၼႆႉ ဢၼ်ၼႆႉၵေႃႈ ဢွၵ်ႇၵႂႃႇႁေ ပိၵ်ႉပႅတ်ႈ ပိၵ်ႉႁဵတ်းၼႆႉ ဢၼ်ၼႆႉ ပိၵ်ႉပႅတ်ႈၸိူင်ႉၼႆ ပိၵ်ႉပႅတ်ႈမူတ်းမူတ်း။ ဢႃႇႁႃႉ ၵမ်းၼႆႉ မႃးတီႈ တီႈၼႆႈ ၵမ်းၼႆႉ ႁဝ်းတေသႂ်ႇၾွၼ်ႉမၼ်းၼႆႉၼေႃႈ။ ဢၼ်ၼႆႉၵွၼ်ႇ မႃးတူဝ်ၼႆႉ ယဝ်ႉၵေႃႈ တီႈ setting font install type ၼႆႉၶႃႈၼေႃႈ။ ၼႆႉပဵၼ် auto mode ၼႆႉၼေႃႈ၊ auto mode recommend ယဝ်ႉၵေႃႈ လိူၵ်ႈပဵၼ်တူဝ်ထီႉသွင်ၼႆႉ standard mode need root ၼႆႉ ပွင်ႇဝႃႈ ဢၼ်ၼႆႉ ပေႃးၸႂ်ႉဢၼ်ၼႆႉ တိုၼ်းတေလႆႈလုတ်ႉၶိူင်ႈၵွၼ်ႇၼႆၶႃႈၼေႃႈ။ ၼႆႉႁဝ်းၵေႃႈလုတ်ႉယဝ်ႉ။ ၵမ်းၼႆႉ ဢွၵ်ႇမႃးၶိုၼ်း မႃးတီႈၼႆႈၶိုၼ်းၼႆႉၵေႃႈ my font ၵေႃႈတီႈ my font my font ယဝ်ႉၵေႃႈ custom font ၼႆႉ ဢၼ်ၼႆႉၶႃႈၼေႃႈ။ ႁဝ်းတေလႆႈဢဝ်ၾွၼ်ႉမႃးသႂ်ႇၼႂ်းၼႆႉ သႂ်ႇတီႈလႂ်ၼႆ မၼ်းပွၵ်ႈဝႃႈ မၼ်းလၢတ်ႈဝႃႈ ႁႂ်ႈသႂ်ႇၼႂ်း SD folder ယဝ်ႉၵေႃႈ fonts ၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေၵႂႃႇသၢင်ႈ ၼႂ်း SD card ၼႆၶႃႈၼေႃႈ။ ႁဝ်းၵေႃႈသၢင်ႈပၼ်မႃး ဢၼ်ပႆႇမီး FONT ER font ၼႆၶႃႈၼေႃႈ။ Font ယဝ်ႉၵေႃႈ ၵႃႈၼႆႉ ၾွၼ်ႉ ႁဝ်းသင်ႇယဝ်ႉ ၵႃႈၼႆႉ ႁဝ်းတေလႆႈဢဝ်ၾွၼ်ႉႁဝ်းမႃးသႂ်ႇၼႆႉ။ ၾွၼ်ႉႁဝ်းမီးတီႈလႂ်ၼႆ မိူဝ်ႈၵႆႈၼႆႉ တီႈၼႆႈ ယူႇၼႂ်းၼႆႉ ၼႆႉၶႃႈၼႃႇ ၼမ်တဵင်ႈ 2017 TTF ၶႃႈၼႃႇ။ ဢၼ်ၼႆႉ ၸႂ်ႉ TTF ၵူၺ်းၶႃႈၼႃႇ APK ဢမ်ႇလႆႈၶႃႈ။ လႄႈၵေႃႈ တူဝ်ၼႆႉ ၵွပ်ႉပီႇ ၵွပ်ႉပီႇ ယဝ်ႉၵေႃႈ မႃးတီႈၼႆႈၶိုၼ်း SD ၵၢတ်ႉ SD ၵၢတ်ႉ လႄႈၵေႃႈ ၾွၼ်ႉ ၸိူဝ်းဢၼ်လဵဝ် သင်မၼ်းၼႃႇ ၾွၼ်ႉ ၼႃႇ လႄႈၵေႃႈ ဝၢင်းၼၼ်ႉလႄႈ တူဝ်ၼႆႉၼႃႇ။ ဢူဝ်ႇၶေႇ မႃး တူဝ်ၼႆႉ ပိုတ်ႇၼႆႉၶိုၼ်ႈမႃး။ ဢူဝ်ႇၶေႇ တူဝ်ၼႆႉ မၢႆၾွၼ်ႉ ၶတ်ႉတမ်ႇၾွၼ်ႉၼႆႉ မႃးၶႃႈၼႃႇ။ မိူဝ်ႈၵႆႈႁဝ်းၵႂႃႇဝႆႉၼႂ်း SD ၵၢတ်ႉ ၾွၼ်ႉ တူဝ်ၾွၼ်ႉ လဵဝ်သင် ဢူဝ်ႇၶေႇၶႃႈ။ ၵမ်းၼႆႉ ႁဝ်းတေမႃးတင်ႈၾွၼ်ႉ ယွၼ်းၸိမ်ဢိတ်း ၵွပ်ႈသင်လႄႈ ၸႂ်ႉတူဝ်ၼႆႉ ၾွၼ်ႉ ၸႂ်ႉၼႆၶႃႈၼေႃႈ။ ၼႂ်း ဢႅၼ်ႇတရွႆႉ 5 ၼႆႉၶႃႈၼေႃႈ၊ ဢႅၼ်ႇတရွႆႉ 5 ၼႆႉ 5.0 5.1.1 ၼၼ်ႉၼႃႇ သွင်သၢမ်ဢၼ်ၼႆႉ ပေႃးဢမ်ႇၸႂ်ႉတူဝ်ၼႆႉ တေၾင်ၾွၼ်ႉဢမ်ႇလိုၵ်ႉလႆႈ ဢမ်ႇထိုင်လိုၵ်ႉလႆႈၼႆၶႃႈၼေႃႈ။ ပေႃးမိူၼ်ၸိူင်ႉႁဝ်းၸႂ်ႉ ဢၢႆႇၾွၼ်ႉၼႆႉ မိူၼ်ၸိူင်ႉၸိုဝ်ႈတႆးၵေႃႉႁဝ်း ၸိုဝ်ႈႁဝ်းၼႂ်းၾဵတ်ႉပုၵ်ႉ တေဢမ်ႇႁၼ် တေပဵၼ်သီၸဵင်ႇ တေပဵၼ်ယၢင်ႇယိင်ႈၼၼ်ႉၶႃႈၼေႃႈ။ ပေႃးတူဝ်ၼႆႉ တေႁဵတ်းႁႂ်ႈလႆႈလီလိူဝ်ၼၼ်ႉ တဵမ်ပၢၵ်ႇၼႆၵေႃႈ ပႆႇၸၢင်ႈလၢတ်ႈ ၵွပ်ႈဝႃႈ ဢမ်ႇႁူႉဝႃႈ မၼ်းၶွင်ႉမၼ်းၶမ်တီႈလႂ်ၽွင်ႈၼႃႇ။ ဢၼ်ယၢမ်ႈသႂ်ႇတႄႉၵေႃႈ မၼ်းလႆႈၼမ်လႆႈလိုၵ်ႉလႆႈလီလိူဝ်ၼၼ်ႉယူႇၼႆၶႃႈၼေႃႈ။ ဢေႃႈၶႃႈ တေမႂ်ႇ ပေႃးပိုတ်ႇၶဝ်ႈမႃးၵေႃႈ မႃးတီႈ မၢႆၾွၼ်ႉ မၢႆၾွၼ်ႉ တေမီးၵႃႈၼႆႉၶႃႈၼေႃႈ။ ႁဝ်းၵေႃႈၶဝ်ႈၼႂ်း ၶတ်ႉသတမ်ႇ ၼႆၶႃႈၼေႃႈ။ ၶတ်ႉသတမ်ႇ ၼၼ်ႉၵေႃႈ တေႁၼ်ၾွၼ်ႉႁဝ်း ၼမ်ႉတဵင်ႈ 2017 ၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတဵၵ်းတီႈၼႆႈ change system font ၼႆၶႃႈၼေႃႈ။ တူဝ်ၼႆႉ ဢၼ်ၼႆႉ တေပၼ်ၶႂၢင်ႉလူတ်ႉၶႃႈၼေႃႈ၊ ဢလေႃးၶႃႈၼေႃႈ၊ ဢလေႃး ဢၼ်တီႈႁဝ်းလူတ်ႉမိူဝ်ႈၵႆႈၼၼ်ႉၼႃႇ။ ၸွင်ႇႁဝ်းတေယွမ်းပၼ် ဢႅပ်ႉဢၼ်ၼႆႉ ၸႂ်ႉယူႇႁႃႉ ၼႆၶႃႈၼေႃႈ။ လႄႈၵေႃႈ တဵၵ်း ဢလေႃးပၼ် တဵၵ်းတူဝ်ၼႆႉ လႄႈၵေႃႈ ဢူဝ်ႇၶေႇ။ ၵမ်းမၼ်းတေပိၵ်ႉၶိူင်ႈပၼ်ၶႃႈၼႃႇ၊ ပိၵ်ႉပိုတ်ႇၶိူင်ႈ ႁင်းၵူၺ်းၼႆႉ။ Font is installed, need restart system, restart now. ဢူဝ်ႇၶေႇ ၵေႃႈႁႂ်ႈပိုတ်ႇၶိူင်ႈၶိုၼ်ႈမႃးႁင်းၵူၺ်းၼႃႇ။ ၼႆၶႃႈ မီးၵႃႈၼႆႉၶႃႈ ဢမ်ႇမေႃလၢတ်ႈၸိုဝ်ႈ ပီႈဢွၼ်ႇၼႆႉၶႃႈၼႆႉ။ ပိုတ်ႇၶိူင်ႈၶိုၼ်ႈမႃးယဝ်ႉ ၵမ်းၼႆႉၶႃႈၼေႃႈ။ ၼႆႉ ႁဝ်းမႃးတူၺ်း ၸွင်ႇလႆႈဢမ်ႇလႆႈၼႆႉ တူၺ်းၼႆႉ တိုၵ်း ၼႆႉၶႃႈ မႃးယဝ်ႉ တူဝ်လိၵ်ႈႁၢင်ႈလီလီ ၼမ်ႉတဵင်ႈ 2017 ၼၼ်ႉပွင်ႇဝႃႈ လူတ်ႉယဝ်ႉ သႂ်ႇလႆႈယဝ်ႉ။ ၵမ်းၼႆႉ ႁဝ်းၵေႃႈမႃးပိုတ်ႇၸႂ်ႉလွၵ်းမိုဝ်းၶႃႈၼေႃႈ။ ပိုတ်ႇၸႂ်ႉလွၵ်းမိုဝ်း ႁဝ်းၵေႃႈမႃးပိုတ်ႇပၼ်တီႈၼႆႈ ဢူဝ်ႇၶေႇ လႄႈၵေႃႈ choose keyboard ၼႆႉ ပွင်ႇဝႃႈ လိူၵ်ႈၸႂ်ႉ ၶီးပွတ်ႉၼႆႉ SNM ၶီးပွတ်ႉ ၼႆၶႃႈၼေႃႈ၊ သႅၼ်းၼုမ်ႇမႂ်ႇ ၶီးပွတ်ႉ။ လႄႈၵေႃႈ လိူၵ်ႈတူဝ်ၼႆႉ ႁဝ်းတေဢဝ်ၽႃႇသႃႇယၢင်ႇလၢႆလၢႆ ပိၵ်ႉဢၼ်ၼႆႉႁေ ၼႆႉ ဢင်းၵိတ်ႉ ထႆး တႆး မၢၼ်ႈ ၽႃႇလူဝ်ႇ ယၢင်ႇၵေႃႈ လိူၵ်ႈၸႂ်ႉၶႃႈၼႃႈ။ ၾွၼ်ႉၼႆႉ ဢၢၼ်ႇလႆႈလၢႆမဵဝ်းၼႆႉ တႆးၶမ်းတီႈ မွၼ်းၼႆႉၶႃႈ ယူႇၼႆႉ မၢၼ်ႈ တႆး တႆးထူင်ငွၵ်ႈၼႃႈၼေႃႈ ထႆး တႆးထမ်းၼႆႉတႄႉ ဢႅပ်ႉလႆႈ တႆးထမ်းၼႆႉပဵၼ် လိၵ်ႈတႆးၶိုၼ်ႈၼႃႈၼေႃႈ။ ဢူဝ်ႇၶေႇၶႃႈ သၢမ်ၽႃႇသႃႇ မႃးၸၢမ်းတႅမ်ႈတူၺ်းၼႃႈၼေႃႈ။ ဢၼ်ၼႆႉ တူဝ်ၼႆႉပဵၼ်တူဝ်ပိၼ်ႇၽႃႇသႃႇမၼ်း။ ဢၼ်ၼႆႉပဵၼ်လိၵ်ႈထႆး ၼႆႉ ၸၢႆးၽူင်း လၢၼ်ႉသိူဝ်း သပ်းလႅင်း ၼႆႉ ၸိူင်ႉပိူၼ်ႈႁဵင်ၵႂႃႇထွမ်ႇဝႃႈတႄႉ။ ဢူဝ်ႇၶေႇၶႃႈ ဢၼ်ၼႆႉပဵၼ်လၢႆးလူတ်ႉ လႄႈၵေႃႈ လၢႆးၾင်ၾွၼ်ႉ ဢႅၼ်ႇတရွႆႉ ဢမ်ႇပူၼ်ႉ 5.1.1 ၶႃႈၼေႃႈ။ 5.1.1 လူင်းတႂ်ႈ ၵမ်ႈၼမ်တေႁဵတ်းလၢႆးၼႆႉလႆႈယူႇၼႆၶႃႈၼေႃႈ။ ဢၼ်ၼႆႉ ဢဝ်ၵႂႃႇၸႂ်ႉ တၢင်ႇၶိူင်ႈ တၢင်ႇမိၵ်ႈ တၢင်ႇလုၼ်ႈ ဢႅၼ်ႇတရွႆႉ 5.1.1 လူင်းတႂ်ႈၶႃႈၼေႃႈ။ မွၵ်ႈ 90 190 ၼႆႉ တေၸႂ်ႉလၢႆးၼႆႉလႆႈယူႇၼႆၶႃႈၼေႃႈ။ 190 ဢႅၼ်ႇတရွႆႉ ၼမ်လိူဝ်ၼႆႉ 6.0 ၶိုၼ်ႈၼိူဝ်ၵေႃႈ ဢႅပ်ႉတေၸႂ်ႉတူဝ်ၼႆႉလႆႈယူႇ။ ဢူၺ်းၵႃႈ တူဝ်လုတ်ႉတႄႉ တေဢမ်ႇလႆႈၼႆၶႃႈၼေႃႈ။ တူဝ်လုတ်ႉၼႆႉ တေလႆႈၸႂ်ႉၶွမ်းမဵဝ်းလဵဝ်ၼႆၶႃႈၼေႃႈ။ ဝႃႈ 6.0 7.0 ၸိူဝ်းၼႆႉၶႃႈၼႃႇ။ ဢေႃႈၶႃႈ ႁဝ်းၸၢႆးၽူင်းလၢၼ်ႉသိူဝ် ယွၼ်းပေႃးၵၼ်ၼႆၵွၼ်ႇၶႃႈ။ မႂ်ႇသုင်ၶႃႈ။